ဝႃႈၼႃႇ ဢၼ်ပဵၼ်သုၼ်ႉထၢၼ်ႈငဝ်ႈငႃႇ တီႈၶိူဝ်းလိၼ်ႁဝ်းၼၼ်ႉ ၶိူင်ႈၸိူင်ႉၼၼ် လႆႈမီးၸိူင်ႉႁိုဝ် ပဵၼ်ၸိူင်ႉႁိုဝ် ၸႅတ်ႈတႄႉဝႃႈဝႃႈ ဢၼ်ဝႃႈၼၼ်ႉၼႃႇ သမ်ႉဢမ်ႇပေႃးဢွၼ်ၵၼ်လႆႈထႅင်ႈ။ ယွၼ်ႉပိူဝ်ႈဢမ်ႇပေႃးဢွၼ်ၵၼ်လႆႈထႅင်ႈၼႆၼႆ ၸႃႉၸၼ်ႉသုင်သုင်ၼႆႉၵေႃႈ ဢွၼ်ၵၼ်ထွမ်ႇယူႇ ၵူၺ်းၵႃႈ ဢၼ်ၽၢၼ်ႇတႅမ်ႇတႅမ်ႇမၼ်း တၢင်းၼၼ်ႉ ဢမ်ႇပေႃးထွမ်ႇထႅင်ႈလႄႈ မၢင်ၵေႃႉမၢင်လၢႆးၵေႃႈ ၸိူဝ်းၵႂႃႇၸိူဝ်းမႃး လၢႆးပုတ်ႉထၽႃႇသႃႇၼၼ်ႉ မိူၼ်ႁိုဝ်ဝႆႉၼႃႇ မိူၼ်ၸိူင်ႉႁိုဝ် ပေႃးၼၼ်လူး သိူဝ်ႈၶူဝ်းမႂ်ႇ လဵၼ်းမႂ်ႇ လွင်ႈတႄႉ ၶဵၼ်ႁူဝ် လၢႆးၶဵၼ်ႁူဝ် ၽေးလူင် ထမ်းမူတ်း လိူမ်ႈယႂ်ႇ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  လွင်ႈတႄႉ သွၵ်ႈတိၼ်ႁႃႉ လွင်ႈသွၵ်ႈတိၼ်ၼင်ႇ တၢႆတူၺ်း ပဵၼ်ၵႂႃႇၶၢၼ်ႉၼၼ်ႉလႄႈ ၵေႃႈလွင်ႈတႄႉ ၵေႃႈလႆႈၸဝ်ႈပွင်ႇၵၼ်ၼၼ်ႉၼႃႇ ၶၢၼ်ႉၼႅင်ႈၼၼ်ႉၼႃႇ ၵေႃႈၼၼ်ႉလႄႈ ၶၢၼ်ႉၼႅင်ႈ ယၢမ်းမိူဝ်ႈသွၵ်ႈၵၼ် ၼင်ႇၶႃႈႁဝ်းၶဝ်ၸဝ်ႈ ႁဝ်းပၼ်ပုၼ်ႈၽွၼ်းၸဝ်ႈ ႁေႃးပၼ်တြႃးဝႃႈၼႆၵေႃႈ ဝူၼ်ႉဝႃႈ တေႁေႃးၶိူဝ်းသရၼၵုင်ႇၼႆႉ တေလီယူႇၼႆလႄႈ ၵေႃႈမၼ်းလႆႈၶၢၼ်ႉၼႆႉ ဢဝ်တေႁေႃးၼႄၶိူဝ်း လွင်ႈသရၼၵုင်ႇ။